ဢိင်ၼိူဝ်ငဝ်းလၢႆးၽေးၼမ်ႉထူမ်ႈၸႄႈတွၼ်ႈၼႂ်းၸိုင်ႈထႆး ယင်းတိုၵ်ႉႁၢဝ်ႈႁႅင်းဝႆႉယူႇ။ တင်းၸဝ်ႈၼႃႈတီႈၽၢႆႇထႆးလၢႆလၢႆၽၢႆႇၵေႃႈ ၶတ်းၸႂ်ယိုၼ်ႈမိုဝ်းၸွႆႈထႅမ်ယူႇ။ မိူၼ်ၼင်ႇပီႈၼွင်ႉတႆးၼႂ်းၸႄႈတွၼ်ႈၵဵင်းမႂ်ႇၵေႃႈ လႆႈၸတ်းႁဵတ်းပၢင်ပွႆးပီႈၼွင်ႉတႆးႁူမ်ႈၸႂ် ၸွႆႈၽေးၼမ်ႉထူမ်ႈၶိုၼ်ႈတီႈ ဝတ်ႉပႃႇပဝ်ႉ ၸႄႈတွၼ်ႈၵဵင်းမႂ်ႇ ပုၼ်ႈတႃႇတေႁႃငိုၼ်းၵွင်ၵၢင်ၼင်ႇႁိုဝ်ပီႈၼွင်ႉႁႅင်းၵၢၼ်ၼႂ်းၵဵင်းမႂ်ႇလႄႈ ဢွင်ႈတီႈၸမ်လႆႈမီးတိုဝ်ႉတၢင်းတႃႇတေၸွႆႈထႅမ်ပီႈၼွင်ႉထႆး ဢၼ်တိုၵ်ႉထုၵ်ႇၼမ်ႉထူမ်ႈယူႇၽွင်းမိူဝ်ႈလဵဝ်။ ၽူႈၸတ်းႁဵတ်းပၢင်ပွႆးလႆႈၵၢဝ်ႇလၢတ်ႈထိုင်လွင်ႈဢၼ်လႆႈၸတ်းႁဵတ်းပၢင်ပွႆးပွၵ်ႈၵမ်းၼႆႉဝႃႈ ႁဝ်းၶႃႈၼႆႉ ပီႈၼွင်ႉတႆးၵေႃႈ ႁၼ်ထိုင်ဝႃႈ ႁဝ်းၶႃႈမႃးယူႇၼႂ်းမိူင်းထႆးၼႆႉ မၼ်းၵေႃႈမီးၼမ် ႁဝ်းၵေႃႈထုၵ်ႇလီလႆႈႁူမ်ႈႁႅင်းၵၼ် တႃႇတေလႆႈပဵၼ်ႁူမ်ႈၸွႆႈလိူဝ်ၼႂ်းသူၼ်ႇၼိုင်ႈၼႆလႄႈ ႁဝ်းၶႃႈၵေႃႈလႆႈမီးပၢႆးဝူၼ်ႉဝႃႈ လႆႈၵႂႃႇယွၼ်းတၢင်း ယွၼ်းဢၶႂၢင်ႉတီႈႁွင်ႈၵၢၼ်ၼႂ်းလူင်ပွင်ၸိုင်ႈသေ လႆႈမႃးၸတ်းပဵၼ်ပၢင်ပွႆးၵမ်းၼႆႉ တၢင်းႁွင်ႈၵၢၼ်လူင်ပွင်ၸိုင်ႈၶဝ်ၵေႃႈ ႁၼ်လီၸွမ်းသေလႄႈ ပၼ်ႁဝ်းၶႃႈၸတ်းပွႆးၼႆသေလႄႈ ႁဝ်းၶႃႈၵေႃႈလႆႈၽိတ်ႈမွၵ်ႇၵွင်ႈၵႂၢမ်းလၢႆလၢႆၸဝ်ႈ မိူၼ်ၼင်ႇၸၢႆးၸိူင်းႁၢၼ် ၸၢႆးႁၢၼ်လႅင်းၶဝ် တင်းဢိၵ်ႇလၢႆလၢႆၵေႃႉမႃးႁွင်ႉ ၵေႃႈဢိင်ၼိူဝ်ၼႆႉ ႁဝ်းၶႃႈႁဵတ်းမႃးၵေႃႈ ၵွပ်ႈပိူဝ်ႈႁဝ်းၶႂ်ႈႁႂ်ႈၼႄဢွၵ်ႇၼႂ်းၵၢင်ၸႂ်ဝႃႈ မၼ်းမိူၼ်ၵႂၢမ်းတႆးၵူႈပွၵ်ႈဝႃႈ ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်းၼႆ ၸိူင်ႉၼႆသေလႄႈ ႁဝ်းၶႃႈၵေႃႈလႆႈၵၼ်ႁူမ်ႈႁႅင်းႁဵတ်းပၢႆးဝူၼ်ႉၼႆႉၶိုၼ်ႈမႃး။ ပုၼ်ႈတႃႇပၢင်ပွႆးပွၵ်ႈၵမ်းၼႆႉ လႆႈမီးၽူႈႁွင်ႉၵႂၢမ်းလၢႆၵေႃႉလၢႆၸုမ်း လႆႈၶဝ်ႈႁူမ်ႈၸွႆႈလိူဝ်ပႃး မိူၼ်ၼင်ႇ ၸၢႆးၸိူင်းႁၢၼ်၊ ၸၢႆးႁၢၼ်လႅင်း၊ ၼၢင်းသႅင်ဢွၼ်ႇ၊ ၼၢင်းမူၺ်ငိုၼ်း၊ ၸုမ်းၸိူင်းလႅဝ်းလႄႈ ၸုမ်းႁႅင်းၵၢၼ်ၽွမ်ႉႁူမ်ႈၶဝ်ၵေႃႈ လႆႈမႃးမူၼ်ႈၸႂ်ပၼ်တၢင်းၵႃႈၸွမ်းၼင်ႇၽိင်ႈထုင်းတႆးႁဝ်း။ ၽူႈႁွင်ႉၵႂၢမ်းၼင်ႇ ၸၢႆးၸိူင်းႁၢၼ်ၵေႃႈလၢတ်ႈဝႃႈ ႁဝ်းၶႃႈႁၼ်ထိုင်ဝႃႈ ႁဝ်းၶႃႈ သင်ဝႃႈဢမ်ႇမီးၸိူင်ႉၼႆၼႆႉ ႁဝ်းၶႃႈပီႈၼွင်ႉၸၢဝ်းၶိူဝ်းတႆးၵူႈၵေႃႉၵေႃႈ ယင်းတေဢမ်ႇလႆႈဢဝ်ငိုၼ်းသူၼ်ႇၼိုင်ႈ တီႈဢၼ်ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်းၼႆႉလႄႈ မႃးၵဵပ်းဢဝ်ၸွမ်းႁွမ်ၸွမ်းသေလႄႈ ၸွႆႈထႅမ်ပီႈၼွင်ႉထႆးၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ၶႃႈလႆႈမႃးႁွင်ႉၵႂၢမ်းၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ တီႈဢၼ်ပဵၼ်မီးၵႃႈၶၼ်ယႂ်ႇတႄႉတႄႉ ပုၼ်ႈတႃႇၶႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ပုၼ်ႈတႃႇပိူၼ်ႈၼႆႉၵေႃႈ ပဵၼ်ၵႃႈၶၼ်ယႂ်ႇတႄႉတႄႉ ပုၼ်ႈတႃႇၶႃႈၼေႃႈ။ ပေႃးဝႃႈၶႃႈလႆႈပဵၼ် ဢွၼ်ပီႈၼွင်ႉႁဝ်းၶဝ် လႆႈမႃးႁူမ်ႁူမ်ၸူမ်းၸူမ်းသေလႄႈ လႆႈမႃးဢဝ်ငိုၼ်း ႁွမ်တွမ်ငိုၼ်းပွတ်းဢွၼ်ႇတွၼ်ႈသေလႄႈ ၸွႆႈထႅမ်ၶိုၼ်းပီႈၼွင်ႉ တီႈၵုင်ႇမုၼ် တီႈဢၼ်ႁဝ်းလႆႈမႃးယူႇ ပီႈၼွင်ႉၸၢဝ်းထႆးၽၢၵ်ႈတႂ်ႈ ဢၼ်လႆႈထူပ်းၽေးယူႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶဝ်ၵုင်ႇမုၼ်သုတ်းသဵင်ႈၶႃႈ။ ၽူႈၶဝ်ႈႁူမ်ႈပၢင်ပွႆးၵေႃႈ လႆႈလၢတ်ႈၼႄလွင်ႈပၢင်ပွႆးၼႆႉဝႃႈ ၶႃႈလီၸႂ်ၶႃႈ တီႈလႆႈမႃးၸွႆႈလိူဝ်ၵူၼ်းတီႈၼမ်ႉထူမ်ႈ ပီႈၼွင်ႉၼႂ်းပွႆးၼႆႉၵူႈၵေႃႉၶႃႈ ပီႈၼွင်ႉၼႂ်းပွႆးၼႆႉၵူႈၵေႃႉ တီႈလီၸႂ်တီႈလႆႈၸွႆႈလိူဝ်ၵၼ်။ ၵေႃႈယိၼ်းၸူမ်းလီၶႃႈ တီႈလႆႈမႃးၸွႆႈပိူၼ်ႈ ႁဝ်းၸွႆႈပိူၼ်ႈၼမ်ၵူၺ်းၵႃႈ ၸွႆႈၵွပ်ႈၸႂ်ၶႂ်ႈၸွႆႈၶႃႈ။ ဢေႃႈၶႃႈ။ ပုၼ်ႈတႃႇငိုၼ်းၵွင်ၵၢင်ၼၼ်ႉ တေႁၵ်းၵႃႈၸႂ်ႉၸၢႆႇ ငိုၼ်းဢၼ်လိူဝ်တင်းမူတ်းၼၼ်ႉၵေႃႈ ဢၢၼ်းတေယိုၼ်ႈပၼ်ၸဝ်ႈၼႃႈတီႈၽၢႆႇထႆး ၽၢႆႇၸွႆႈလိူဝ်ၽူႈထူပ်းၽေးၼမ်ႉထူမ်ႈယူႇၽွင်းမိူဝ်ႈလဵဝ်။ ပုၼ်ႈတႃႇပီႈၼွင်ႉၶိူဝ်းတႆးၼၼ်ႉ ပီႈၼွင်ႉၵူၼ်းထႆးၵေႃႈ မိူၼ်ၼင်ႇပီႈၼွင်ႉၵၼ် ယၢမ်းၵေႃႉၼိုင်ႈတူၵ်းၵိၼ်းၵေႃႈ ထႅင်ႈၵေႃႉၼိုင်ႈဢၢၼ်းတေၸွႆႈလိူဝ် ၸွမ်းၼင်ႇဢဵၼ်ႁႅင်းၸဝ်ႈၵဝ်ႇပဵၼ်လႆႈ။ ၶၢဝ်ႇ သိုဝ်ႇႁႅင်းၼုမ်ႇ။